ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢမ်ႇယွၼ်ႇယၢၼ်းတၢင်းၶတ်းၸႂ် ႁေႃးဝႆႉမိူဝ်ႈဝၼ်းထီႉ 11 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ဢဝ်မိူဝ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉဢမ်ႇပွင်းၶိုၼ်းလႆႈၵေႃႈဢမ်ႇလႆႈ။ ၼၼ်ႉမၼ်းပဵၼ်ၼႂ်းလွင်ႈတၢင်းတီႈဝႃႈ ဢမ်ႇမီးဢၼ်လႂ်တီႈဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆႉ ၼႆႉပွင်ႇဝႃႈ ပႃႇလိႁွင်ႉဝႃႈ ဢၼတ်ႉတၼႃႇ။ ဢၼတ်ႉတၼႆႉပွင်ႇဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢမ်ႇၸီႉသင်လႆႈ။ ပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇ ပဵၼ်သၽႃႇဝၶွင်မၼ်းၵႂႃႇ ၸိူင်ႉၼႆတိၵ်းတိၵ်း။ ၵၢၼ်ဝိပတ်ႉသၼႃႇၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈယွမ်းႁပ်ႉပိူင်တႄႉတီႈမၼ်းပဵၼ်ဝႆႉၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇၶႂ်ႈယွမ်းႁပ်ႉပိူင်တႄႉတီႈမၼ်းပဵၼ် မၼ်းလမ်ႇထဝ်ႈတိၵ်းတိၵ်းၼႆ ႁဝ်းသမ်ႉဢမ်ႇယွမ်းထဝ်ႈၼႆၵေႃႈ ႁဝ်းၵေႃႈတုၵ်ႉၶၼၼ်ႉၼႃႇ။ ယေႃးၵႃႇတၢင်းၸဵပ်းတၢင်းမႆႈ မၼ်းၼမ်မႃးတိၵ်းတိၵ်းၼႆ ႁဝ်းသမ်ႉၶႂ်ႈမၼ်းႁၢႆၼႆ ပဵၼ်တုၵ်ႉၶၼၼ်ႉၼႃႇ။ ၸမ်သုတ်းမႃးၼႆႉ မၼ်းတေတၢႆၼႆ သမ်ႉဢမ်ႇၶႂ်ႈတၢႆၼႆၵေႃႈ ပဵၼ်တုၵ်ႉၶၼၼ်ႉၼႃႇ။ လႆႈထူပ်းၺႃးၵၼ် သမ်ႉတေလႆႈမီးလွင်ႈတၢင်းၽၢတ်ႇယၢၼ် ၶႂ်ႈထူပ်းၺႃးၵူၺ်း ဢမ်ႇၶႂ်ႈမီးလွင်ႈတၢင်းၽၢတ်ႇယၢၼ်ၼႆ ပေႃးဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူင်ႉၼၼ် ၵူၺ်းၵႃႈ ပေႃးမၼ်းလႆႈၽၢတ်ႇမႃးၼႆၶႃႈ မီးတုၵ်ႉၶၼၼ်ႉၼႃႇ။ ဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူင်ႉၼႆၼႆႉ ၶႂ်ႈၵႂႃႇၵႆၵႆၼႆႉ သမ်ႉမႃးၸမ်ယူႇတိၵ်းတိၵ်း ၼႆႉၵေႃႈပဵၼ်တုၵ်ႉၶၼၼ်ႉၼႃႇ။ ၸင်ႇဝႃႈ ပေႃးမိူဝ်ႈလႂ်လႄႈ ႁဝ်းၶႂ်ႈသင်ႇၶႂ်ႈၸီႉမၼ်းမႃးၼႆႉ ၶႂ်ႈမိူၼ်ၸႂ်ႁဝ်းမႃးၵေႃႈ မိူဝ်ႈၼၼ်ႉၵေႃႈ ပဵၼ်တုၵ်ႉၶၵမ်းလဵဝ်။ ပေႃးႁဝ်းဢမ်ႇႁူႉၼႆၵေႃႈ ႁဵတ်းၵႂႃႇတိၵ်းတိၵ်း ႁဵတ်းၵႂႃႇတိၵ်းတိၵ်း ၼႆၵေႃႈ တုၵ်ႉၶၼမ်ၶိုၼ်ႈတိၵ်းတိၵ်း တေႃႇထိုင်ပေႃးမိုတ်ႈမူဝ်းသုမ်ႇဝႆႉ ဢမ်ႇႁႃလွင်ႈတၢင်းတႃႇတေပူၼ်ႉတုၵ်ႉၶၼႆႉ မၼ်းတိုၼ်းဢမ်ႇမီးဢႃႈ။ လိူဝ်သေဝႃႈ တုၵ်ႉၶယူႇတိၵ်းတိၵ်းဢႃႈ။ ၸင်ႇဝႃႈ ၵိူတ်ႇၶိုၼ်ႈၵေႃႈပဵၼ်တုၵ်ႉၶ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶ ပဵၼ်ၼႆႉၵေႃႈပဵၼ်တုၵ်ႉၶ တၢႆၼႆႉၵေႃႈပဵၼ်တုၵ်ႉၶ ၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈပဵၼ်တုၵ်ႉၶ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼႆႉၵေႃႈပဵၼ်တုၵ်ႉၶ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉပဵၼ်တုၵ်ႉၶ။ ပေႃးဝႃႈႁူႉသၽႃႇဝတီႈမၼ်းပဵၼ်ယူႇၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶယွၼ်ႉမၼ်း။ ပေႃးႁူႉလွင်ႈမၼ်းၵေႃႈ ႁဝ်းဝႃႈ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပတ်ႉသၼႃႇၼႆႉ ႁဝ်းလူဝ်ႇႁဵၼ်းႁူႉယူႇၸွမ်းတုၵ်ႉၶ ဢမ်ႇၸႂ်ႈဝႃႈႁႂ်ႈပၢႆႈမၼ်း။ မၼ်းတေမွၵ်ႈၵႃႈႁိုဝ်ၼႆ မၼ်းတေသဵပ်ႇတေတႅင်း တေထုပ်ႉတေပေႃႉ မွၵ်ႈၵႃႈႁိုဝ် မၼ်းတေတႅၵ်ႇ တေလူႉ တေလႅဝ်ႁႃႉၼႆ တေပဵၼ်မွၵ်ႈၵႃႈႁိုဝ်တႄႉၼႆ ထိုင်တီႈဢၼ်ႁဝ်းယိူၼ်ႉလႆႈမႃးၼႆၵေႃႈ ထိုင်တီႈယဝ်ႉၵႂႃႇယဝ်ႉၼႆၵေႃႈ သမ်ႉပဵၼ်သင်ၼင်ႇၵဝ်ႇ။ ပေႃးမႃးဝူၼ်ႉထတ်းတူၺ်းလီလီ ထိုင်တီႈမိုၼ်းတႃမႃးယဝ်ႉယဝ်ႉၼႆၵေႃႈ မၼ်းၵေႃႈယင်းမိူၼ်ၵဝ်ႇယူႇ။ ဢမ်ႇႁၵ်း ဢမ်ႇၵွႆ ဢမ်ႇလွၵ်ႇ ဢမ်ႇပင်းၵႂႃႇတင်းလၢႆ။ ၸွင်ႇတေဝႃႈမၼ်းပဵၼ်တြႃးၼႆဝႃႈၼၼ်ႉၼႃႇ။ ၼႆႉ ပေႃးႁဝ်းဢမ်ႇႁဵၼ်းႁူႉ တႃႇတေယူႇၸွမ်းမၼ်းလႆႈၼႆၼႆႉ တေႃႇၸူဝ်ႈသုတ်းပၢၼ်ၼႆႉ တေဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶၼႆဝႃႈၼၼ်ႉ။ တိုၼ်းတေတုၵ်ႉၶတိၵ်းတိၵ်း ၼႂ်းသင်ႇသရႃႇ ယၢဝ်းၼၢၼ်းတၢင်းၼႃႈၼႆႉ ဢမ်ႇႁူႉဝႃႈမၼ်းတေၵႂႃႇသုတ်းတေသဵင်ႈတီႈလႂ်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ပဵၼ်မႃးၵႃႈႁိုဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁူႉလွင်ႈမၼ်းယဝ်ႉၼႆ ႁဝ်းၵေႃႈတေဢမ်ႇလႆႈတုၵ်ႉၶထႅင်ႈ။ ပေႃးႁူႉလွင်ႈမၼ်း ၸွင်ႇဝႃႈပေႃးၶႂ်ႈႁၼ်လီလီ ၶႂ်ႈႁၼ်မၼ်းၸႅင်ႈၸႅင်ႈလႅင်းလႅင်းၼၼ်ႉၼႆ ၵေႃႈတေလႆႈယိူၼ်ႉ တေလႆႈဢူတ်းဢဝ်။ ၵႂၢမ်းတႆးလူဝ်ႇႁွင်ႉဝႃႈယိူၼ်ႉၼၼ်ႉၼႃႇ၊ ၵႂၢမ်းတႆးပွတ်းဢွၵ်ႇႁွင်ႉဝႃႈဢူတ်းဢဝ်ၼၼ်ႉၼႃႇ၊ ၵႂၢမ်းထႆးႁွင်ႉဝႃႈထူၼ်း ထူၼ်းဢဝ်၊ ႁွင်ႉဝႃႈထူၼ်းၵသႄၼၼ်ႉၼႃႇ။ ယႃႇပေၸွမ်းၵသႄၼၼ်ႉၼႃႇ၊ ယႃႇပေလႆလွင်ႈၸွမ်းၼမ်ႉဝႃႈ၊ ဢၼ်ႁွင်ႉဝႃႈၸွမ်းၵသႄၼၼ်ႉ ပေႃးၼမ်ႉလႆၵေႃႈလႆၸွမ်းၼၼ်ႉၼႃႇ။ ဢၼ်ထူၼ်းၵသႄၼႆႉ မၼ်းသၢၼ်ၶတ်းၼႃႇ၊ မဵဝ်းဢၼ်တီႈမၼ်းၸွမ်းမၼ်းၸွမ်းၼႃႇ၊ မၼ်းသၢၼ်ၶတ်းမၼ်းၼၼ်ႉၼႃႇ၊ သၢၼ်ၶတ်းၸိူဝ်းလႃႇ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇမၼ်းတိုၼ်းမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈမၼ်းတိုၼ်းမီး၊ ပေႃးမီးၸဵပ်းမႆႈၶႆႈၼၢဝ် ဢၼ်ၸဵပ်းမႆႈၶႆႈၼၢဝ်တိုၼ်းမီး၊ ပေႃးမီးတၢႆ ဢၼ်တၢႆတိုၼ်းမီး။ ၼႆႉႁွင်ႉဝႃႈမၼ်းသၢၼ်ၶတ်း၊ ၵႂၢမ်းထႆးႁွင်ႉဝႃႈထူၼ်းၵသႄၼႃႇ။ မၼ်းသၢၼ်ၶတ်းလုၵ်ႈလေႃးၵ။ လေႃးၵၼႆႉ သမ်ႉလႆလွင်ႈၸွမ်းၼမ်ႉၼႃႇ။ ၸွင်ႇဝႃႈ ပေႃးႁဝ်းႁူႉၼႆ ပေႃးႁဝ်းပွင်ႇၸႅင်ႈလႅင်းၸႂ်လီလီယဝ်ႉဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈတေဢမ်ႇပေႃးႁၵ်ႉတူဝ်ၵူဝ်တၢႆဢႃႈ။ တႄႉႁဝ်းႁၵ်ႉတူဝ်ၵူဝ်တၢႆၼႆႉ ႁဝ်းၵူဝ်မၼ်းၸဵပ်း ႁဝ်းၵူဝ်မၼ်းတုၵ်ႉၶ ၵူဝ်မၼ်းၵူၼ်ႈမၼ်းၶိုၼ်ႈ ၶႂ်ႈႁၼ်ဢၼ်ၸဵပ်းဢၼ်ၵူၼ်ႈၶိုၼ်ႈၼႆၼႆႉ ၼႆႉ ၵွပ်ႈပိူဝ်ႈႁဝ်းႁၵ်ႉမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းသမ်ႉပဵၼ်မိူၼ်ဢၼ်ႁဝ်းၶႂ်ႈႁႂ်ႈပဵၼ်ၼေႃႈ။ မၼ်းၵေႃႈပဵၼ်ၵႂႃႇၵႃႈဝႃႈၵႃႈပဵၼ်တိၵ်းတိၵ်းၼႃႇ။ ၼႂ်းမိူဝ်ႈမၼ်းပဵၼ်ၵႂႃႇၵႃႈဝႃႈၵႃႈပဵၼ်ၼႆႉၵေႃႈ တူၺ်းမၼ်းလီလီလူး မၼ်းတေပဵၼ်ႁိုဝ်ၼႆ။ ယၢၵ်ႈတူၺ်းမၼ်းလီလီလူး ယိူၼ်ႉတူၺ်းမၼ်းလီလီလူး မၼ်းတေတၢၼ်ႇႁိုဝ်ၼႆၵေႃႈ ထိုင်တီႈႁဝ်းပေႃးယိူၼ်ႉလႆႈၼႆၵေႃႈ မၼ်းၵေႃႈႁၢႆၵႂႃႇၼင်ႇၵဝ်ႇ။ ဢၼ်ၸဵပ်းဢၼ်တုၵ်ႉၶၼၼ်ႉၵေႃႈ ၼႆႉ မၼ်းၵေႃႈပေႃႇၶိုၼ်ႈမႃး ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ။ ၸဵပ်းၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ၊ တုၵ်ႉၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ၊ သုၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ၊ ဢၼ်ႁႆႈဢၼ်ႁွင်ႉၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ။ ဢၼ်ႁူမ်ၸူမ်းၸူမ်းပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်ၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ။ မၼ်းမီးဢၼ်လႂ်လႃႇ တီႈဝႃႈမၼ်းမၼ်ႈၵိုမ်းတႄႉ မိူၼ်ၵၢင်ဝၼ်းၼႃႇ ပေႃးမၼ်းမႆႈမႃးၼႆႉ မၼ်းၶၢၼ်ၸႂ်ၼေႃႈ။ မိူဝ်ႈလႂ်မၼ်းတေတူၵ်း မိူဝ်ႈလႂ်လူမ်းတေမႃး ပေႉမႆႈပေႃးတၢၼ်ႇၼႆႉၼႆႉ ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈမၼ်းတူၵ်းဝႆးဝႆးၼၼ်ႉၼႃႇ ႁဝ်းဝႃႈတၢင်းၼွၵ်ႈၼႆႉၵွၼ်ႇၼႃႇ မၼ်းမႆႈၼႃႇလူးၼႆႉၼႆႉ ၵၢင်ဝၼ်းၼႆႉ မၼ်းတေတူၵ်းမိူဝ်ႈလႂ်ဢႃႈၼႆႉ မုင်ႈမွင်းၵၢင်ဝၼ်းတူၵ်းၼၼ်ႉၼႃႇ။ ၵေႃႈၼႆ ပေႃးမၼ်းမႆႈ ဢမ်ႇႁွၼ်ႉ မၼ်းယဵၼ်ဝႆႉ မၼ်းပျေႃႇ မၼ်းမူၼ်ႈဝႆႉၼႆႉ မုင်ႈမွင်းၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းယူႇတိၵ်းတိၵ်း ယႃႇပေမၼ်းၵႂႃႇတၢင်းလႂ်။ ဢၼ်ၼႆႉမၼ်းပဵၼ်ထုင်းၸၢမ်ႇ ပဵၼ်ၽိင်ႈထုင်း တီႈဢၼ်ႁဝ်းယၢမ်ႈပဵၼ်မႃးသေႇသေႇ။ ၸင်ႇဝႃႈ ပေႃးႁဝ်းႁူႉလွင်ႈသၽႃႇဝတြႃးယဝ်ႉၼႆၸိုင် ႁဝ်းၵေႃႈတေဢမ်ႇတုၵ်ႉၶယွၼ်ႉမၼ်း။ ပေႃးႁဝ်းဢမ်ႇႁူႉလႃးလႃးၼႆႉ ႁဝ်းၶႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉ ၶႂ်ႈမီးပိူၼ်ႈမီးႁဝ်း ၶႂ်ႈမီးၵဝ်မီးၶဝ် ပေႃးဝႃႈမိူဝ်ႈပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ တုၵ်ႉၶၼိုင်ႈဢဝ် တုၵ်ႉၶသွင် တုၵ်ႉၶသွင်ဢဝ် တုၵ်ႉၶသၢမ် မၼ်းၵေႃႈသမ်ႉၶႅၼ်းတုၵ်ႉၶၼႆႉ မီးမိူဝ်ႈယဝ်ႉမိူဝ်ႈသုတ်း။ လွင်ႈၸႂ်ၼၼ်ႉၵေႃႈၼၼ်ႉၼင်ႇၵဝ်ႇ ၽူင်ႉပိဝ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇၶိုၼ်း ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ၵမ်းဝူၼ်ႉတၢင်းလင်ႁေ ၵမ်းပွင်ႇတၢင်းၼႃႈႁေ ၵမ်းပေႃးယဝ်ႉၵေႃႈဢမ်ႇဝူၼ်ႉသင်ႁေ ၵေႃႈၼႃႈတီႈဢၼ်ႁဝ်းတေထုၵ်ႇလီတူၺ်းၸႂ်လွင်ႈၼႆႉၼႆႉ လိူဝ်သေဝႃႈ သမ်ႇမႃႇတိတ်ႉထိ ႁွင်ႉဝႃႈ မတ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်၊ သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ႁၼ်ဝႃႈတီႈမၼ်းဝူၼ်ႉယူႇတၢင်းလင်ၼႆႉ မၼ်းပေႃးသုတ်းသဵင်ႈၵႂႃႇယဝ်ႉ တေဝူၼ်ႉလွင်ႈႁဵတ်းသင်။ မၼ်းပေႃးတၢႆ မိူၼ်ၵူၼ်းတၢႆၼႆႉ။ ၼႆႉၵေႃႈ ႁဝ်းႁူႉႁၼ်ၼႆႉ ဝူၼ်ႉဝၢင်းပဵၼ်ဢၼတ်ႉတၼႆႉ။ ဢၼ်ဝူၼ်ႉလွင်ႈတၢင်းၼႃႈၼၼ်ႉၼႆႉၵေႃႈ မိူၼ်ၵူၼ်းၼွၼ်းလပ်းဝႆႉ၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ သမ်ႉမိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈသင်ၼႆ တီႈတႄႉမၼ်းၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ ၸႂ်တီႈႁဝ်းထၢင်ႇမႃးႁိုင် ၶၢဝ်းယၢမ်းၼၼ်ႉၼၼ်ႉ ဝႃႈမၼ်းပဵၼ်ၸႂ်ႁဝ်းဢေႃႈ၊ မၼ်းတုမ်ႉတိူဝ်ႉၸႂ်ႁဝ်းၼႃႇ၊ ၸဵပ်းဢူၵ်းၸဵပ်းၸႂ်ၼႃႇ၊ တိူဝ်ႉၸႂ်ၼႃႇ။ ၵွပ်ႈပိူဝ်ႈသင်လႄႈတိူဝ်ႉၸႂ်ၼႃႇ၊ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈမီးၸႂ် မီးၸႂ်ႁဝ်း။ ပေႃးပိူၼ်ႈဝႃႈသင်မႃး ဢမ်ႇထုၵ်ႇ မိူၼ်ဢူၵ်းမိူၼ်ၸႂ်ၵေႃႈတိူဝ်ႉၸႂ်။ တေႃႇထိုင်ၸဵပ်းၵႅၼ်ႇမႃးၼႆႉ ပေႃးၶၢၼ်ဢူၵ်းၶၢၼ်ၸႂ် ၸႂ်တၢႆပေႃးတေၵိူတ်ႇဢႃႈၼႆႉ ၵွပ်ႈပိူဝ်ႈႁဝ်းယင်းတိုၵ်ႉႁၵ်ႉၸႂ်ယူႇ၊ ၵွပ်ႈပိူဝ်ႈႁဝ်းထၢင်ႇဝႃႈၸႂ်ၼႆႉ မၼ်းပဵၼ်ႁွင်ႈႁဝ်း၊ မၼ်းတိတ်းၸပ်းၵပ်းႁဝ်းယူႇၼႆႉ ၸႂ်တူဝ်ၼႆႉ တီႈတႄႉႁႂ်ႈမၼ်းၸႂ်ၼင်ႇၵဝ်ႇ။ ပေႃးမၼ်းၸႂ်တႄႉၼႆ ႁဝ်းလူဝ်ႇၸီႉသင်ႇ ႁဝ်းလူဝ်ႇဢုပ်ႉပိူင်ႇလႆႈ ႁႂ်ႈမၼ်းမီးလွင်ႈတၢင်းသိူဝ်းၸႂ်၊ မီးလွင်ႈတၢင်းပျေႃႇၸႂ်၊ မီးလွင်ႈတၢင်းဢၼ်မူၼ်ႈမူၼ်ႈသိူဝ်းသိူဝ်းၸႂ်ယူႇသေႇသေႇ၊ လွင်ႈတၢင်းဢၼ်ၶီၸႂ်မွင်ၸႂ်ၼႆႉ ယႃႇပေႁႂ်ႈမၼ်းမီးၼႆႉ။ ပေႃးမၼ်းပဵၼ်ႁဝ်းတႄႉ ၵွပ်ႈဝႃႈမၼ်းၸႂ်ၸႂ်ႁဝ်းလႄႈ မၼ်းၶႂ်ႈပဵၼ်သင်ၵေႃႈပဵၼ်ဢႃႈ။ ၵမ်းၵေႃႈလီ ၵမ်းၵေႃႈၶီ ၵမ်းၵေႃႈပိဝ် ၵမ်းၵေႃႈယွင်ႇၵႂႃႇယွင်ႇမႃးၸိူဝ်းၼႆႉ ဢုပ်ႉပိူင်ႇလႆႈႁဵတ်းၸိူင်ႉႁိုဝ်လွင်ႈၼႆႉ။ ပေႃးမိူဝ်ႈႁဝ်းဢမ်ႇႁူႉလွင်ႈမၼ်းၼႆၵေႃႈ ႁဝ်းၵေႃႈၸွမ်းမၼ်းၵႂႃႇ ၵႃႈဝႃႈၵႃႈပဵၼ်၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ၊ ဢမ်ႇမီးၶွပ်ႇမီးလႅၼ် ပၼ်ၵႂႃႇပေႃးၸွတ်ႇပေႃးၸေး။ ထိင်းၵႃႈႁိုဝ်ၵေႃႈ ပေႃးဢမ်ႇလႆႈ၊ ၵၢၵ်ႇသေႃးထႅပ်းဝႆႉၵႃႈႁိုဝ်ၵေႃႈ တိုၼ်းဢမ်ႇယူႇ။ ၸႂ်ၼႆႉ မၼ်းပဵၼ်ၵၼ်ၼၼ်ႉၼေႃႈ၊ ၶႅၼ်းၶႂ်ႈႁၢႆႉဢဝ်တူဝ်ၵွၼ်ႇၼႃႇ။ ႁၢႆႉတႄႉႁၢႆႉဝႃႈ ၵွပ်ႈပိူဝ်ႈ တူဝ်ၼႆႉ မၼ်းယင်းမီးယူႇဝႆႉတီႈၼႆႈဢႃႈ၊ ၵူၺ်းၵႃႈ ၸႂ်ၼႆႉ တေမတ်ႉၸိူင်ႉႁိုဝ်လႆႈ၊ ၸၢမ်းမတ်ႉတူၺ်းလူး၊ တေမတ်ႉယူႇႁႃႉ ၸႂ်ၼႆႉ။ မတ်ႉဢၼ်ၼိုင်ႈဢၼ်ၼိုင်ႈ သမ်ႉပေႃႇၼႃႇၼႆႉ၊ မတ်ႉဢၼ်ၼိုင်ႈဢၼ်ၼိုင်ႈ သမ်ႉပုတ်းၼႃႇ။ ယၢပ်ႇၶွၼ်ၼိုင်ႈ ၶွၼ်ၼိုင်ႈ သမ်ႉလုတ်ႈၼၼ်ႉၼႃႇ ပဵၼ်ၼၼ်။ ၸႂ်ၼႆႉ မၼ်းဢမ်ႇၸႂ်ႈဝႃႈဢၼ်လဵဝ်ဢႃႈ၊ မၼ်းၼမ်ၼႃႇ။ တီႈမၼ်းၽူင်ႉမၼ်းပိဝ်ၼၼ်ႉ တၢၼ်ႇၼၼ်ႉတၢၼ်ႇလဵဝ်လူး။ ၵွပ်ႈပိူဝ်ႈၼၼ်ၼႆ လွၵ်းလၢႆးတႃႇတေႁဵတ်းႁႂ်ႈၸႂ်ပဵၼ်ဢၼုလေႃးမၺၢၼ်ႇ ပဵၼ်ၸႂ်ဢၼ်ၼိုင်ႈဢၼ်လဵဝ်ၼႆႉ လိူဝ်သေဝႃႈ ဢၼ်ႁဝ်းမႃးၼင်ႈယဝ်ႉၵေႃႈ ႁၼ်ၸဵပ်းဝႆးဝႆး ႁၼ်တုၵ်ႉၶဝႆးဝႆး ၼင်ႈၼိမ်ၼိမ် ဢမ်ႇၼိုင်ဢမ်ႇတူင်ႉ ယၵ်ႉယူႇႁိုင်ႁိုင် ဢမ်ႇၼိုင်ဢမ်ႇတူင်ႉ ၸဵဝ်းထိုင်ဢၼတ်ႉတ။ မၼ်းတေႁၼ်ဝႆးၼၼ်ႉၼႃႇ၊ ၸႂ်ၵေႃႈတေၸူႉ တူဝ်တေၸူႉၼၼ်ႉၼႃႇ၊ မၼ်းတေႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ႁဝ်းတေဢမ်ႇပေႃးတတ်းယၢပ်ႇ။ ပေႃးမၼ်းႁၼ်ဝႆႉပဵၼ်သွင်သၢမ် မၼ်းယင်းၶႂ်ႈယၢပ်ႇဢႃႈ၊ ယႃႇပေဝႃႈပဵၼ် 10 ပဵၼ် 100 ပဵၼ် 1000 တိူဝ်ႉ။ ပေႃးဝႃႈမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆၼႆႉ ယႃႇပေၵူဝ်မၼ်း။ ပေႃးမၼ်းၼမ်ၼမ်မႃးၼႆ ႁဝ်းၵေႃႈ ဝူၼ်ႉဝၢင်း ဝူၼ်ႉဝၢင်းတိၵ်းတိၵ်းၵေႃႈ မၼ်းတူၵ်းလူင်း တူၵ်းလူင်း ယၢင်ႇလူင်း တူၵ်းလူင်း ယၢင်ႇလူင်း တူၵ်းလူင်း ယၢင်ႇလူင်းၼႆၵေႃႈ ၵမ်းၵေႃႈႁၢႆဢႃႈ။ ၵမ်းၵေႃႈလူႉၵႂႃႇ။ ၸင်ႇဝႃႈမီးလၢႆးၼႆႉၵူၺ်း တႃႇတေဢဝ်မၼ်းမႃးၸူႉလႆႈၼႆႉ လိူဝ်သေၼၼ်ႉၼႆႉ ဢမ်ႇၸူႉလႆႈလႃးလႃးၼၼ်ႉၼႃႇ။ မၼ်းၶႂ်ႈၵႂႃႇလႂ်ၵေႃႈၵႂႃႇတိၵ်းတိၵ်း။ ဢၼ်ၼႆႉႁဝ်းဝႃႈလွင်ႈၸႂ် လွင်ႈဝေႇတၼႃႇၼၼ်ႉလူးၼႆႉ တုၵ်ႉၶ သုၶ ဢုပဵၵ်ႉၶႃႇၼႆႉ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉ မိူၼ်ႁဝ်းမႃးၼင်ႈတြႃးဝႆႉၵွၼ်ႇၼႃႇ ၵၢင်ၼႂ်ၸဝ်ႉၵေႃႈပဵၼ်မဵဝ်း ပၢႆးၶိုၼ်ႈမႃးၼႆႉၵေႃႈ သမ်ႉပဵၼ်ထႅင်ႈလွင်ႈ ဝၢႆးဝၼ်းမႃးၼႆႉ သမ်ႉပဵၼ်ထႅင်ႈလွင်ႈ ၶမ်ႈမႃးၼႆႉ သမ်ႉပဵၼ်ထႅင်ႈလွင်ႈ။ ၵူၺ်းၵႃႈ လွင်ႈဢၼ်တၢင်းသိူၵ်ႈၼႆႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉဝႃႈ ၵၢင်ၼႂ်ၸဝ်ႉၼႆႉ ၶႅမ်ႉၼႃႇ ၵတ်းၼႃႇ ယဵၼ်ၼႃႇ ၸိူၵ်ႈၼႃႇ ၵၢင်ၼႂ်ၵေႃႉၸဝ်ႈၼႆႉၵေႃႈမီး။ မၢင်ၵေႃႉသမ်ႉဝႃႈ ပၢႆးၶိုၼ်ႈၼႆႉ ၶႅမ်ႉ ၵတ်းယဵၼ်ၼႃႇ။ မၢင်ၵေႃႉသမ်ႉဝႃႈ ၵၢင်ဝၼ်းၼႆႉ ၶႅမ်ႉလီ ၵေႃႈမီး။ ၵေႃႉသမ်ႉဝႃႈ ပၢႆးၶမ်ႈၼႆႉ ၶႅမ်ႉ ၼႆၵေႃႈမီး။ မၼ်းဢမ်ႇမိူၼ်ၵၼ်ၼႃႇ။ တူၺ်းလႄႈ ထၢမ်တူၺ်းၼႂ်းတူဝ်ၽႂ်ၸႂ်မၼ်းၼႃႇ။ မၢင်ၵေႃႉၵေႃႈ ၸိူၵ်ႈပၢႆးၶမ်ႈ၊ မၢင်ၵေႃႉၵေႃႈ ၸိူၵ်ႈပၢႆးၸဝ်ႉ၊ မၢင်ၵေႃႉၸိူၵ်ႈၵၢင်ဝၼ်း။ မၼ်းၵေႃႈဢမ်ႇမိူၼ်ၵၼ်ၼႃႇ လွင်ႈတၢင်းၸိူၵ်ႈၼၼ်ႉ။ သၽႃႇဝဢၼ်တေႁပ်ႉဢဝ်ၼၼ်ႉၵေႃႈ ဢမ်ႇမိူၼ်ၵၼ်။ ၵၢင်ၼႂ်ၸဝ်ႉမႃး သမ်ႉပဵၼ်ထႅင်ႈပိူင်ၼိုင်ႈဢဝ်ဢႃႈ ၸႂ်ႁဝ်းၼၼ်ႉ။ ပၢႆးၶိုၼ်ႈမႃး သမ်ႉပဵၼ်ထႅင်ႈပိူင်ၼိုင်ႈဢဝ်ဢႃႈ။ ၵၢင်ဝၼ်းမႃးၼႆႉ သမ်ႉပဵၼ်ထႅင်ႈပိူင်ၼိုင်ႈဢဝ်ဢႃႈ။ လႃႈမႃးၼႆႉ သမ်ႉပဵၼ်ထႅင်ႈပိူင်ဢႃႈ။ ၶမ်ႈမႃးၵေႃႈ ၼႆႉႁွင်ႉဝႃႈ ဝေႇတၼႃႇ။ ၵမ်းၵေႃႈ တုၵ်ႉၶဢေႃႈ၊ ၵမ်းၵေႃႈ သုၶဢေႃႈ၊ ၵမ်းၵေႃႈ ပဵၼ်ဢုပဵၵ်ႉၶႃႇဝႆႉဢေႃႈ ၸိူင်ႉၼႆ။ တူၺ်းတေႃႈၼင်ႇ ဝေႇတၼႃႇ တီႈဢၼ်ႁဝ်းယုမ်ႇဝႃႈပဵၼ်ႁဝ်းၼၼ်ႉၼႃႇ ယင်းဢမ်ႇၸႂ်ႈၼႃႇ။ တေဝႃႈ ႁႂ်ႈပျေႃႇသေႇသေႇ၊ ႁႂ်ႈမီးလွင်ႈတၢင်းမူၼ်ႈသိူဝ်းသေႇသေႇ၊ ႁႂ်ႈပဵၼ်လွင်ႈတၢင်းသုၶ သိူဝ်းသႃႇၸႂ်သေႇသေႇၼႆႉ၊ မိူဝ်ႈၵႂႃႇ မိူဝ်ႈလုၵ်ႉ မိူဝ်ႈၸႃႉ ယၢင်ႈမိူဝ်ႈပႆၼႆႉ ႁႂ်ႈပေႃးပျေႃႇဝႆႉသေႇသေႇၼႆႉ မၼ်းယင်းဢမ်ႇပဵၼ်လႆႈၼႃႇ တီႈႁႂ်ႈပျေႃႇသေႇသေႇၼႆႉ။ ႁဝ်းဝႃႈသုၶၼႆႉ သုၶဝေႇတၼႃႇၼႆႉ လွင်ႈတၢင်းတုၵ်ႉၶၼၼ်ႉလူးၼႆႉ သမ်ႉပဵၼ်လႆႈသေႇသေႇဢႃႉၼႆႉ မၼ်းပဵၼ်လႆႈသေႇသေႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းဢမ်ႇၶႂ်ႈထူပ်းမၼ်းလႄႈ မၼ်းဢသင်ႇ မိူၼ်ၼင်ႇႁဝ်းလီၸင်းမၼ်းဝႆႉ လီၵူဝ်ဝႆႉၵေႃႈဝႃႈလူႇလူႇ လီၸင်းၵေႃႈဝႃႈလူႇလူႇ ဢမ်ႇၶႂ်ႈထူပ်းၵေႃႈဝႃႈလူႇလူႇ ႁဝ်းတိုၼ်းဢမ်ႇၶႂ်ႈထူပ်းၶႂ်ႈၺႃးမၼ်း။ ၵူၺ်းၵႃႈ ဢမ်ႇၶႂ်ႈထူပ်းၶႂ်ႈၺႃးသေတႃႉၼႆၵေႃႈ မၼ်းတိုၼ်းဢမ်ႇပူၼ်ႉမၼ်းလႆႈၼႃႇ။ ဢၼ်ႁဵတ်းႁႂ်ႈႁဝ်းၵူဝ်လႄႈ ႁဵတ်းႁႂ်ႈႁဝ်းပၢႆႈမၼ်းၼႆၵေႃႈ ပဵၼ်ဢၼ်ၼႆႉဢႃႈ။ ႁဵတ်းႁႂ်ႈႁဝ်းလႆႈၸႃႉၵေႃႈ ၵွပ်ႈပိူဝ်ႈဢၼ်ၼႆႉဢႃႈ၊ ႁဵတ်းႁႂ်ႈႁဝ်းလႆႈလီၵေႃႈ ၵွပ်ႈပိူဝ်ႈဢၼ်ၼႆႉဢႃႈ။ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼၼ်ႉၼႃႇ။ ပေႃးယိူၼ်ႉလႆႈၼႆၵေႃႈ ၵွပ်ႈဝႃႈ သဵၼ်ႈတၢင်းၼိပ်ႉပၢၼ်ႇၼႆႉ လိူဝ်သေတီႈလႂ် မီးလွင်ႈတၢင်းယိူၼ်ႉၶၼ်ႇတီႇ မီးလွင်ႈတၢင်းယိူၼ်ႉတုၵ်ႉၶ ယိူၼ်ႉၸဵပ်းလႆႈ ၼႆႉ ပေႃးယိူၼ်ႉလႆႈတိၵ်းတိၵ်းၵေႃႈ ၾႆးၽဝ် ၽဝ် ၽဝ်ၵေႃႈ ဢၼ်ၸႃႉပဵၼ်ဢၼ်ၵႅၵ်ႉဢၼ်ပွမ်ၼႆႉ မၼ်းတေဢွၵ်ႇသဵင်ႈသဵင်ႈဢႃႈ။ လိူဝ်သေၶမ်းၸႅတ်ႈၼႆႉ မၼ်းတေၶၢင်ႉဝႆႉ။ ဝၢတ်ႇၼိုင်ႈၵေႃႈ တိုၵ်ႉပဵၼ်ဝၢတ်ႇယူႇၼၼ်ႉ၊ တႅင်ႈၼိုင်ႈၵေႃႈ ယင်းတိုၵ်ႉပဵၼ်တႅင်ႈ၊ ၸၢပ်ႈၼိုင်ႈၵေႃႈ ယင်းတိုၵ်ႉပဵၼ်ၸၢပ်ႈ၊ ၸွႆႉၼိုင်ႈၵေႃႈ ယင်းတိုၵ်ႉပဵၼ်ၸွႆႉယူႇၼၼ်ႉၼႃႇ။ ပေႃးပဵၼ်ၶမ်းၸႅတ်ႈ ပေႃးဢမ်ႇၸႂ်ႈၶမ်းၸႅတ်ႈၼႆတႄႉၵေႃႈ မိူၼ်ၼင်ႇတုမ်မႆႉဝႃႈ။ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်တုမ်မႆႉၼၼ်ႉၼႃႇ ပဵၼ်လမ်းမႆႉၼၼ်ႉၼႃႇ။ မႆႉၶႂ်ႈၶႅင်ၵေႃႈ ႁိုဝ်ၶႅင်ဢႃႈ၊ ပေႃးၽဝ်ၾႆးၵေႃႈ ပဵၼ်ထဝ်ႈမူတ်းဢႃႈ၊ ဢမ်ႇမီးလွၼ်ႉမီးၵႅၼ်ႇသင်။ ပေႃးသႂ်ႇၶဝ်ႈၾႆးၼႆႉ ပဵၼ်ၾႆးဢႃႈ တိၵ်းတိၵ်းဢႃႈ၊ ၾႆးသုတ်းၵေႃႈ ပဵၼ်တဝ်ႈပႅတ်ႈၵူၺ်း ဢမ်ႇမီး ဢမ်ႇလိူဝ် လိူဝ်သေတဝ်ႈ။ ၼႆႉ ပေႃးႁဝ်းဢမ်ႇယိူၼ်ႉလႆႈၵေႃႈ မိူၼ်တုမ်မႆႉၼၼ်ႉၼႃႇ ဢမ်ႇမီးလွၼ်ႉမီးၵႅၼ်ႇသင်ဢႃႈ ထိုင်တီႈၽဝ်ယဝ်ႉၵေႃႈ။ ပေႃးယိူၼ်ႉလႆႈတိၵ်းတိၵ်းၼႆၵေႃႈ မၼ်းတေပဵၼ်တႅင်ႈၶမ်းမႃးၼၼ်ႉၼႃႇ။ ၵွပ်ႈပိူဝ်ႈ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ၊ တေလႆႈမေႃႁဵၼ်းႁူႉယူႇၼႆႉ ယူႇၸွမ်းမၼ်းလႆႈ တုၵ်ႉၶ။ ၵွပ်ႈပိူဝ်ႈ ဢမ်ႇပၢႆႈပူၼ်ႉလႆႈ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းလူး။ ဢၼ်ၼႆႉႁဝ်းဝႃႈ လွင်ႈတၢင်းဝိပသ်သၼႃႇၼႆႉ ပဵၼ်ၼႆ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းဢိမ်ႇဝိူဝ်ႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ တႃႇတေလႆႈမႃးထူပ်းမႃးၺႃးထႅင်ႈ လွင်ႈတၢင်းၶၢၼ်ၸႂ် ဢမ်ႇႁူႉၵႃႈႁိုဝ်။ တၢင်းၼႃႈဢၼ်တေမႃးၼၼ်ႉ တၢင်းလင်ၵေႃႈ ႁူႉဝႃႈပဵၼ်မႃးၵိူဝ်ၵေႃႈ ဢမ်ႇႁူႉ။ တၢင်းၼႃႈၼႆႉ ႁူႉဝႃႈမၼ်းတိုၼ်းတေတုၵ်ႉၶထႅင်ႈဝႆႉၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇႁႃသဵၼ်ႈတၢင်း တႃႇတေပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ ႁဝ်းတေလႆႈမေႃႁဵၼ်းႁူႉယူႇၸွမ်းတုၵ်ႉၶ ၸင်ႇတေပူၼ်ႉလႆႈ။ ႁဝ်းပၢႆႈၵိူဝ်ၵေႃႈ မၼ်းတိုၵ်ႉမိူၼ်ၼင်ႇၸမ်မၼ်းတိၵ်းတိၵ်းဢႃႈ။ ယိင်ႈပၢႆႈၵေႃႈ ယိင်ႈၸမ်ၼၼ်ႉၼႃႇ၊ ယိင်ႈတဵင်ႈၵေႃႈ ယိင်ႈႁူတ်ႉၼၼ်ႉၼႃႇ၊ ယိင်ႈတူင်ႉယိင်ႈၼိုင်ၵေႃႈ ၶႅၼ်းယိင်ႈၸဵပ်းၼၼ်ႉၼႃႇ။ ပေႃးမေႃႁဵၼ်းႁူႉယူႇၸွမ်းမၼ်းယဝ်ႉၼႆၸိုင် မိူၼ်ၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ် တူၺ်းၵႂႃႇလီလီဢႃႈ။ ပေႃးယိူၼ်ႉလႆႈၵႂႃႇၵေႃႈ မၼ်းၵေႃႈယၢင်ႇလူင်း ယၢင်ႇလူင်း ယၢင်ႇလူင်း လူႉလူင်း လူႉလူင်း ၸိူင်ႉၼၼ်ၼၼ်ႉၼႃႇ။ ဢၼ်မၼ်းလူႉလူင်း ယၢင်ႇလူင်းၼႆႉ ႁဝ်းယိူၼ်ႉလႆႈၼၼ်ႉၼႃႇ၊ ႁဝ်းပၢႆႈမၼ်းၼၼ်ႉၼႃႇ။ ပေႃးႁဝ်းယိူၼ်ႉလႆႈၼႆႉ ယၢင်ႇလူင်းဢေႃႈ။ ၵူၺ်းၵႃႈ မိူဝ်ႈႁဝ်းဝူၼ်ႉၼၼ်ႉ ပေႃးမၼ်းၸဵပ်းမႃးၼႆႉ ႁဝ်းယႃႇပေၵၼ်ႈ တူၺ်းၼႆႉ မၢင်ပွၵ်ႈမၼ်းတိုတ်ႉၵႂႃႇ ၸမ်မၼ်း ႁဝ်းၵေႃႈပွၵ်ႈမႃးၶိုၼ်း။ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၢင်ပွၵ်ႈ ပေႃးယူႇယူႇ ပေႃးမၼ်းၸဵပ်းၼႆ သမ်ႉၵၼ်ႈထႅင်ႈၼႆ။ ဢမ်ႇၸႂ်ႈႁႂ်ႈၵၼ်ႈၼႃႇ၊ သၽႃႇဝတီႈမၼ်းပဵၼ်ၼၼ်ႉ ပေႃးမၼ်းၸဵပ်းၵၼ်ႈ ၶႂ်ႈၵၼ်ႈ ၶႂ်ႈၸဵပ်းဢႃႈ။ မၢင်ပွၵ်ႈၵေႃႈ မၼ်းတိုတ်ႉ ႁဝ်းၵႂႃႇၸွမ်းမၼ်း မိူၼ်ၼင်ႇ လဵၵ်းလႄႈသၼႅၵ်ႉၼၼ်ႉၼႃႇ။ မၼ်းတိုတ်ႉၽၢပ်ႇၼႆၵမ်းလဵဝ်ဢႃႈ။ ပေႃးဢမ်ႇတၼ်းမၼ်းၼႆၵေႃႈ မၼ်းဝႆးၼႃႇ။ ပေႃးတၼ်းမၼ်းၼႆၵေႃႈ ႁဝ်းၵေႃႈပွၵ်ႈမႃးၶိုၼ်း၊ မၼ်းၵႂႃႇၸွမ်းမၼ်းၼႃႇလူးၼႆ ၼႆ ပွၵ်ႈၶိုၼ်းမႃးယူႇၵၢင်ၵၢင်။ ဢမ်ႇၸႂ်ႈတၢင်းၼိူဝ် ဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇၸႂ်ႈ၊ ၵႂႃႇယူႇၸမ်တႄႉၵေႃႈ ဢမ်ႇၸႂ်ႈ၊ ယူႇၵၢင်ၵၢင်ၼႆၼႃႇ ႁွင်ႉဝႃႈ မၸ်ႉၸျိမၼႆႉ ႁွင်ႉဝႃႈၵၢင်ၵၢင်။ ယႃႇပေၸွမ်းမၼ်းပူၼ်ႉ ယႃႇပေပွႆႇမၼ်းပူၼ်ႉ၊ ၵႂႃႇပိုင်ႈဢိင်လိူဝ်သေၵၼ်ၼႆၵႂႃႇ။ မိူၼ်ၼင်ႇၵူၼ်းႁေႃႈၵႃးၼၼ်ႉၼႃႇ ပိုင်ႈဢိင်လိူဝ်သေၼမ်ႉမၼ်းၼႆ ပိုင်ႈဢိင်သေၵႃး ယဝ်ႉၵေႃႈ ပိုင်ႈဢိင်သေၵူၼ်းႁေႃႈမၼ်းၵႂႃႇတိၵ်းတိၵ်း။ သဵၼ်ႈတႃႈသၢႆတၢင်းၼႆႉ မၼ်းပဵၼ်ပိင်ႇၺႃႇ တႃႇတေတူၺ်း တႃႇတေထိင်း။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ လွင်ႈတၢင်းဢၼ်ဢဵၼ်းဢၢၼ်းဝႆႉၼၼ်ႉ မၼ်းတေဢမ်ႇလူႉဢမ်ႇလႅဝ်၊ မၼ်းတေႁဵတ်းယူႇသေႇသေႇ တေမၢၼ်ႇယူႇသေႇသေႇ။ လွင်ႈတၢင်းၶတ်းၸႂ် လွင်ႈတၢင်းႁူႉၵေႃႈ တေတူဝ်းတွၼ်းမႃး၊ တေမီးလွင်ႈတၢင်းၶတ်းၸႂ်မႃးထႅင်ႈ။ ပေႃးဢမ်ႇႁူႉလႃးလႃး တေႁဵတ်းၸိူင်ႉလႂ် မိုတ်ႈတၼ်ဝႆႉယူႇ၊ တေႁႃလၢႆးလႂ်လႃႇ၊ တေဝူၼ်ႉၸိူင်ႉႁိုဝ်လႃႇ။ ပေႃးမိူဝ်ႈလႂ်ႁဝ်းဢမ်ႇႁူႉဝႃႈပဵၼ်ဢၼတ်ႉတၼႆၸိုင်ၼႆႉ တူၺ်းၵေႃႈတူၺ်းဢႃႈ ယၵ်ႉၵေႃႈယၵ်ႉဢႃႈ။ ပေႃးၵႂႃႇၸွမ်းမၼ်းတႄႉတႄႉ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းဢႃႈ၊ မၼ်းၵေႃႈဢွၼ်ၵႂႃႇတိၵ်းတိၵ်း။ ၵမ်းၶိုၼ်ႈလွႆၶိုၼ်ႈႁူၺ်ႈ ၵမ်းၶဝ်ႈၸွမ်းႁွင်ႈၸွမ်းႁူး မွင်းမိူဝ်ႈလႂ်ၵေႃႈဢမ်ႇထိုင် မွင်းမိူဝ်ႈလႂ်ၵေႃႈဢမ်ႇႁွတ်ႈ၊ မၼ်းပဵၼ်ၸိူင်ႉၼၼ်တိၵ်းတိၵ်း။ ပေႃးၸွမ်းမၼ်း ပေႃးတတ်းမၼ်းၼႆလႄႈ မၼ်းဢမ်ႇပဵၼ်ဢႃႈ။ ႁၼ်ၵမ်းလႂ်ၵေႃႈတတ်းၵမ်းၼၼ်ႉ ႁၼ်ၵမ်းလႂ်ၵေႃႈတတ်းၵမ်းၼၼ်ႉ၊ မၼ်းဢမ်ႇမီးလွင်ႈတၢင်းဢွင်ႇ လွင်ႈတႃႉ၊ မၼ်းဢမ်ႇမီးလွင်ႈတၢင်းၸႂ်ၸပ်းၸႂ်ပႅၼ်ႈၼၼ်ႉလႆႈ။ သဵၼ်ႈတၢင်းတီႈမၼ်းၽၢၼ်ႇၼႆႉ မၼ်းလူဝ်ႇတတ်းၵႂႃႇတိၵ်းတိၵ်း၊ မၼ်းလူဝ်ႇသိုပ်ႇၵႂႃႇတိၵ်းတိၵ်း၊ မၼ်းလူဝ်ႇမႄးၵႂႃႇတိၵ်းတိၵ်း၊ မၼ်းလူဝ်ႇႁတ်းႁတ်းလႆႈလႆႈၵႂႃႇတိၵ်းတိၵ်းၵႄႈ။ တႄႇပေႃးပဵၼ်ၸိူင်ႉၼၼ်ၼႆႉ မၼ်းထၢင်ႇႁၢင်ႈ မၼ်းႁွင်ႉဢႃႇသႃႇၼီႇ။ ၵေႃႉဢၼ်ႁတ်းႁၢၼ်ၼၼ်ႉ ႁွင်ႉဢႃႇသႃႇၼီႇ။ ပေႃးပဵၼ်ၵူၼ်းၵေႃႈ ၵူၼ်းႁတ်းႁၢၼ် ပုရိသ ထမ်ႇမသႃႇရထီႇ။ ဢႃႇသႃႇၼီႇၼႆႉ ၵေႃႉႁတ်းႁၢၼ်ၼႆႉ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ ပေႃးမၼ်းႁူႉလွင်ႈမၼ်းယဝ်ႉၼႆၵေႃႈ မၼ်းဢမ်ႇမီးလွင်ႈတၢင်းတႃႇတေႁဵတ်းႁႂ်ႈႁဝ်းၵူဝ် ႁဵတ်းႁႂ်ႈႁဝ်းၵၢၼ်ႉ ႁဵတ်းႁႂ်ႈႁဝ်းၶၢၼ်ႉလႆႈ။ ႁဝ်းၵေႃႈတေမီးလွင်ႈတၢင်းၶတ်းၸႂ်ၼႆ ႁဵတ်းၵႂႃႇတိၵ်းတိၵ်း။ တႄႇဝႃႈ လွင်ႈတၢင်းႁူႉၼႆႉၵေႃႈ လႆႈဝႃႈ လမ်ႇလွင်ႈၼႆႉ ပိူၼ်ႈၼင်ႇၵဝ်ႇ။ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလႆႈမႃးထွမ်ႇယိၼ်းယူႇၼႆႉ ႁွင်ႉဝႃႈ သုတမယၺၢၼ်ႇ။ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်းၼၼ်ႉၼႃႇ၊ ဢၼ်ႁဵတ်းလႆႈလူဝ်ႇႁဵတ်းၼမ်ၼမ်ၼႆႉၼႃႇ။ ပေႃးသုတမယၺၢၼ်ႇယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇ ၼင်ႈလပ်းတႃၽႃႇဝၼႃႇ ဢဝ်ၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ ႁွင်ႉဝႃႈ ၽႃႇဝၼႃႇမယၺၢၼ်ႇ။ ၸိၼ်ႇတႃႇမၼၺၢၼ်ႇၼႆႉၼႃႇ ၸိၼ်ႇတႃႇမယၺၢၼ်ႇၼၼ်ႉ ဢဝ်ၸႂ်ဢၼ်လႂ်သေၼၼ်ႉ တီႈမၼ်းၽုတ်းပေႃႇမႃးၼႆႉၵေႃႈ တူၺ်းတီႈဢၼ်ၸႂ်ႁူႉၼၼ်ႉ ၸႂ်ပဵၼ်ႁိုဝ် ၸႂ်တုၵ်ႉၶ ၸႂ်ပဵၼ်ႁိုဝ်ၼႆၵေႃႈ တတ်းတီႈဢၼ်ၸႂ်ႁူႉၼၼ်ႉ ႁဝ်းဝၢင်း ႁဝ်းၶျႃႉ ႁဝ်းဝၢင်း ႁဝ်းတတ်းပႆသဵင်ႈသဵင်ႈ တီႈၸႂ်ၼၼ်ႉ တီႈၸႂ်ဢၼ်ႁူႉၼၼ်ႉ ႁွင်ႉဝႃႈ ၸိၼ်ႇတႃႇမယၺၢၼ်ႇ။ ၺၢၼ်ႇထွမ်ႇ ၺၢၼ်ႇၸၢင်ႈတိုဝ်းၵမ် ၺၢၼ်ႇၽႄတိုၼ်းဝိပသ်သၼႃႇ မီးသၢမ်ဢၼ်။ ပေႃးထွမ်ႇယဝ်ႉၵေႃႈ တေလႆႈၸၢင်ႈတူၺ်း၊ ပေႃးၸၢင်ႈတူၺ်းယဝ်ႉၼႆလႄႈ တေလႆႈဝူၼ်ႉထတ်းသၢင်တူၺ်းၸွမ်း ၼႂ်းဢင်ႇၵႃႇလၵ်ႉၶၼႃႇ ၺၢၼ်ႇသၢမ်ဢၼ်ၼႆႉ။ ပေႃးႁဵတ်းၸိူင်ႉၼႆၵႂႃႇၼႆတႄႉၼႆတႄႉၵေႃႈ မၼ်းၶၢမ်ႇလႆႈၼင်ႇၵဝ်ႇ။ မၼ်းၶႂ်ႈသုင်ၵႃႈႁိုဝ် ၶႂ်ႈၸၼ်းၵႃႈႁိုဝ် ၶႂ်ႈၼႃၵႃႈႁိုဝ် ၶႂ်ႈယႂ်ႇၵႃႈႁိုဝ်ၵေႃႈ မၼ်းယၢင်ႇတူၵ်းၼင်ႇၵဝ်ႇ။ မၼ်းၶလႃႇႁၢင်ႈဢိတ်းဢႃႈ။ လွင်ႈတၢင်းႁတ်းႁၢၼ်ႁဝ်း လွင်ႈတၢင်းသိုပ်ႇတၢင်းႁဝ်းၼႆႉ မၼ်းပဵၼ် မီးဢၼ်ႁႄႉႁပ်ႉတပ်ႉဝႆႉ၊ မီးဢၼ်လႂ်တႃႇတေမႃးႁႄႉႁပ်ႉတပ်ႉဝႆႉလႆႈ။ ၵၢၼ်တီႈႁဝ်း တူဝ်တွၼ်းဝိပသ်သၼႃႇ တူဝ်တွၼ်းၺၢၼ်ႇပိင်ႇၺႃႇၼႆႉ မီးဢၼ်လႂ်တေမႃးႁႄႉႁပ်ႉတပ်ႉလႆႈမႃး ႁႂ်ႈႁဝ်းၵိုတ်းလႆႈ။ ၵိလေႇသႃႇၼႆႉ မၼ်းပဵၼ်ဢၼ်လႂ် ႁႄႉႁပ်ႉတပ်ႉ ၵိလေႇသႃႇၼၼ်ႉ ႁႄႉၸိူင်ႉ မိူၼ်ၼင်ႇႁဝ်းၵႂႃႇ ၸွမ်းဝၢၼ်ႈၸွမ်းမိူင်းၼၼ်ႉ ပိူၼ်ႈတေသႂ်ႇလိၵ်ႈဝႆႉၼၼ်ႉၼႃႇ ႁၢမ်ႈၶဝ်ႈ ၵိုတ်းၵွၼ်ႇလႄႈ ၼၼ်ႉၼႃႇ။ ပိူၼ်ႈတေမီးပၢႆႉဝႆႉၼေႃႈ ႁၢမ်ႈၶဝ်ႈ ဢမ်ႇပၼ်ၶဝ်ႈ ၼၼ်ႉၼႃႇ။ ၵိလေႇသႃႇၼႆႉ မၼ်းပဵၼ်ၼၼ်ၼႃႇ ႁႄႉႁဝ်းဝႆႉ တပ်ႉႁဝ်းဝႆႉ ႁႄႉဢမ်ႇၶႂ်ႈႁဝ်းႁဵတ်းလွင်ႈတၢင်းလီၼၼ်ႉၼႃႇ။ ပေႃးတေႁဵတ်းလွင်ႈတၢင်းလီၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈ တီႈမၼ်းမႃးယႃႉမႃးၵဝ်းၼၼ်ႉၼႃႇ ႁပ်ႉတပ်ႉႁဝ်းဝႆႉဝႃႈ ပေႃးၵွၼ်ႇလႄႈ ႁိုဝ်ပေႁဵတ်းယဝ်ႉဝႃႈ မၼ်းၶၢၼ်ၸႂ် မၼ်းတုၵ်ႉၶၼႃႇ။ တေမီးလွင်ႈတၢင်းၶတ်းၸႂ် ထုရႁင်လႃႇ ႁဵတ်းလႆႈၵႃႈႁိုဝ် ႁဵတ်းလႆႈၵႃႈၼၼ်ႉၵႂႃႇ။ မၼ်းႁႄႉႁပ်ႉတပ်ႉဝႆႉႁဝ်းတိၵ်းတိၵ်းဢႃႈ။ ပေႃးႁဝ်းတေမီးလွင်ႈတၢင်းၶတ်းၸႂ်မိူဝ်ႈလႂ်ၼႆၵေႃႈ မၼ်းၶဝ်ႈမႃးယႃႉႁဝ်းတိၵ်းတိၵ်းဢႃႈ။ ၵိုတ်းၵွၼ်ႇ ၵိုတ်းၵွၼ်ႇ။ ႁႄႉႁဝ်းဢမ်ႇၵႃး ႁႂ်ႈႁဝ်းၵိုတ်းထႅင်ႈဢႃႈ။ ဢၼ်ႁႄႉၼႆႉပဵၼ်သင်လႃႇ ဢဝိၸ်ႉၸႃႇႁႄႉႁပ်ႉတပ်ႉ လူၺ်ႈသေၼၼ်ႉ ၵူဝ်ႁဝ်းတဵၼ်ႈ ၵူဝ်ႁဝ်းၸၢင်ႈလၵ်ႉပၢႆႈမၼ်းၼႆၼႆႉ သမ်ႉတၼ်ႁႃမတ်ႉဝႆႉထႅင်ႈ မတ်ႉၶေႃး မတ်ႉၶႃ မတ်ႉမိုဝ်း မတ်ႉတူဝ်ထႅင်ႈ တၢၼ်ႇၼၼ်ႉတၢၼ်ႇလႂ်။ ပေႃးဢမ်ႇႁူႉယဝ်ႉႁူႉထႅင်ႈ ပေႃးဢမ်ႇထွမ်ႇယဝ်ႉထွမ်ႇထႅင်ႈ ပေႃးဢမ်ႇၸၢင်ႈယဝ်ႉၸၢင်ႈထႅင်ႈ ဢမ်ႇႁတ်းယဝ်ႉဢမ်ႇႁတ်းထႅင်ႈၼႆၼႆႉ မၼ်းငၢႆႈငၢႆႈ။ ဢၼ်ယႃႉဢၼ်ၵဝ်းမၼ်းၼမ်ၼႃႇ။ ႁဝ်းတေသမ်ႉတေပႂ်ႉမိူဝ်ႈလႂ်လႃႇ။ ႁဝ်းဝႃႈႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉၵေႃႈ ၶဝ်ႈမႃး 11 ဝၼ်းမိူဝ်ႈၼႆႉယဝ်ႉၼႃႇ။ မၼ်းၶႂ်ႈၶႅမ်ႉၼႃႇ 11 ဝၼ်းၼႆႉ။ ပေႃးပဵၼ်ၵူၼ်းၵႂႃႇသွၼ်တိၼ်ႇတၢၼ်းၵေႃႈ ပေႃးၶႂ်ႈဢွင်ႇယဝ်ႉ ၶႂ်ႈႁူႉလၢႆးမၼ်းလီလီယဝ်ႉ။ တိုၵ်ႉၶႅမ်ႉလီၼႃႇ။ ႁဝ်းႁွတ်ႈမႃးထိုင် 11 ဝၼ်းယူႇ မိူဝ်ႈၼႆႉၼႆႉ လွင်ႈတၢင်းတီႈဢၼ်ႁဝ်းမီးလွင်ႈတၢင်းယွၼ်ႇယၢၼ်းၼႆႉၵေႃႈ ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် သမ်ႉၶိုၼ်းတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇ။ ႁဝ်းတေႁိုဝ်ၶိင်ႇၶႃႈၶၢဝ်းယၢမ်းႁဝ်းပူၼ်ႉလၢႆလၢႆႁႃႉၼႆ ႁဝ်းပေႃးတႅပ်းတတ်းသိၼ်ၸႂ် ပွႆႇႁေႃပွႆႇႁိူၼ်း ပွႆႇပေႃႈပွႆႇမႄႈ ပွႆႇလုၵ်ႈပွႆႇလၢၼ် ပွႆႇဢူဝ်းၸႂ်ယတၼႃႇမႃးယဝ်ႉၼႆ ဢၶိင်ႇၶႃႈၶၢဝ်းယၢမ်းႁဝ်းၼႆႉၵေႃႈ မၼ်းၵေႃႈဢမ်ႇႁိုင်ဢႃႈ။ မၢင်ၵေႃႉၵေႃႈ ၶဝ်ႈ 15 ဝၼ်းၼႆႉၼႃႇ၊ ၼႆႉ မၢင်ၵေႃႉ ပိူၼ်ႈၶဝ်ႈ 7 ဝၼ်းၼႆႉၵေႃႈ ပိူၼ်ႈၵေႃႈၵႂႃႇၵေႃႈမီးယူႇ။ မၢင်ၵေႃႉ 10 ဝၼ်းၼႆႉၵေႃႈ ၵူၺ်းၵႃႈတီႈတႄႉတႄႉၼႆႉ ပေႃးႁဝ်းဝၢင်းတၢမ်ပိူင်တႄႉတႄႉၵေႃႈ မၼ်းပဵၼ် 15 ဝၼ်းၼႃႇ ၼႂ်းဝၢၼ်ႈၼႆႉ။ ပိုတ်ႇပုၼ်ႈတႃႇ ၽူႈဢၼ်ၶႂ်ႈမႃးၵျၢင်ႉတိုဝ်းၵမ် မၢင်ၵေႃႉၵေႃႈ လိူၼ်ၼိုင်ႈၼႆႉၼႃႇ။ တႄႇပေႃးပဵၼ်ၵူၼ်းႁိူၼ်းၼႆႉ ၵၢၼ်မၼ်းၼမ်ၼႃႇ။ ပေႃးတေၵႂႃႇဝႃႈၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ၊ မုၼ်ၸဝ်ႈၵေႃႈသမ်ႉ တူဝ်တေယူႇၵျွင်း တွင်ႉသမ်ႉယူႇဝၢၼ်ႈၼင်ႇၵဝ်ႇဢႃႈ။ ပေႃးဢမ်ႇမီးတၵႃႇ သမ်ႉဢိုပ်းၶဝ်ႈၼင်ႇၵဝ်ႇ။ မၼ်းၵေႃႈသမ်ႉမီးၶေႃႈဢၢင်ႈၼင်ႇၵဝ်ႇဝႃႈ သမ်ႉတေႁဵတ်းႁိုဝ်လႃႇ ပေႃးၼၼ်ၼႆႉ မီးဝႃႈ ၵၢၼ်ၵူၼ်းႁိူၼ်းၼၼ်ႉဝႃႈတႄႉၵေႃႈ မၼ်းလူဝ်ႇႁႃလဵင်ႉတွင်ႉလဵင်ႉသူပ်းလဵင်ႉသႆႈလူး၊ မၼ်းပဵၼ်ၵၢၼ်မၼ်းၼႃႇ။ လႄႈၵေႃႈ ပိူဝ်ႈၼၼ်ၼႆ ၼႂ်းဝၢၼ်ႈၼႆႉၼႆႉၵေႃႈ မၼ်းၼင်ႇ မုၼ်ၸဝ်ႈမႄႈၶၢဝ်ၶဝ်ၼႆႉၵေႃႈ တေလႆႈဢွၼ်ၵၼ်ႁဵတ်းၵႂႃႇ ထိုင် 3 လိူၼ်ၼႃႇ၊ ဝၢၼ်ႈ 3 လိူၼ်ၼႃႇ၊ ဝၼ်းလႂ်သီႇပွၵ်ႈ သီႇပွၵ်ႈ တေလႆႈႁဵတ်းၵႂႃႇ။ ႁဝ်းတေလႆႈၽိုၵ်းႁဝ်းၶိုၼ်းၼၼ်ႉၼႃႇ ၵမ်းၼႆႉ။ ႁဝ်းပဵၼ်ၽူႈဢွၼ်ႁူဝ်ပိူၼ်ႈ၊ ႁဝ်းမီးသိၼ်ၼမ်လိူဝ်ပိူၼ်ႈ၊ ၽုင်းတၶူဝ်းမၼ်းၵေႃႈ ယႂ်ႇလိူဝ်ပိူၼ်ႈၼၼ်ႉၼႃႇ။ ပေႃးၽုင်းတၶူဝ်းယႂ်ႇလိူဝ်ပိူၼ်ႈ သိၼ်ၼမ်လိူဝ်ပိူၼ်ႈၵေႃႈ မၼ်းလူဝ်ႇၵတ်ႉလိူဝ်ပိူၼ်ႈၼႃႇ။ ပေႃးႁဝ်းၵႂႃႇယွမ်းတီႈတီႈၼႆႉ မၼ်းၵိုင်ႇတၢၼ်ႇႁဝ်း ဝႆႈၽြႃးလိူင်သင်ႇၵၢၼ်းၼၼ်ႉၼႃႇ။ ယူႇလၢႆၵေႃႈ ႁဝ်းလႆႈၽိုၵ်းၵၼ်၊ ဢၼ်လႂ်ၵေႃႈ ႁဵတ်းဝႆႉၼႆႉ လီသိူဝ်ဝႆႉႁဵတ်းၼၼ်ႉၼႃႇ။ လႄႈၵေႃႈ ပိူဝ်ႈၼၼ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇၼၼ်ႉ ဢၶိင်ႇၶႃႈၶၢဝ်းယၢမ်း တီႈႁဝ်းလႆႈမႃးႁဵတ်းၵၢၼ်တြႃးၼႆႉ ဝၼ်းလႂ်ဝၼ်းၼၼ်ႉ ႁိုင်ပေႃးမီးၵၢပ်ႈႁၼ် ႁိုင်ပေႃးတူဝ်တွၼ်းယူႇသေႇသေႇ မိူဝ်ႈလႂ်မိူဝ်ႈၼၼ်ႉ ၶိင်ႇလႂ်ၶိင်ႇၼၼ်ႉ ဝၼ်းလႂ်ဝၼ်းၼၼ်ႉၼၼ်ႉ ႁိုင်ပေႃးတူဝ်တွၼ်းယူႇတိၵ်းတိၵ်း ႁိုင်ပေႃးမီးလွင်ႈတၢင်းၶတ်းၸႂ်ယူႇ ႁိုင်မၼ်းမီးလွင်ႈတၢင်းယွၼ်ႇယၢၼ်း ပေႃးပဵၼ်ၸိူင်ႉၼႆတိၵ်းတိၵ်းၼႆၵေႃႈ ႁဝ်းႁူႉတူၼ်ႁူႉၸႂ်ႁဝ်းလီလီဝႃႈ ဢေႃႈ မိူဝ်ႈလဵဝ်ၼႆႉ တၢင်းၶတ်းၸႂ်ႁဝ်းၼႆႉၵေႃႈ တူဝ်တွၼ်းမႃးယဝ်ႉ၊ တၢင်းႁတ်းႁၢၼ်ႁဝ်းၼႆႉၵေႃႈ တူဝ်တွၼ်းမႃးယဝ်ႉ၊ လွင်ႈတၢင်းယိူၼ်ႉၵၼ်ႈႁဝ်းၼႆႉၵေႃႈ တူဝ်တွၼ်းမႃးယဝ်ႉ၊ လွင်ႈတၢင်းဢထိထၢၼ်ႇႁဝ်းၼၼ်ႉၼႆႉၵေႃႈ ဢမ်ႇလူႉယဝ်ႉ၊ ႁဵတ်းလႆႈသေႇသေႇယဝ်ႉ။ ၼႆႉၵေႃႈ ပွင်ႇဝႃႈ ႁဝ်းပေႃးမိူဝ်ႈလႂ်မိူဝ်ႈၼၼ်ႉၵေႃႈ ႁဝ်းၵိုတ်းမိူဝ်ႈလႂ်မိူဝ်ႈၼၼ်ႉၼႆႉၵေႃႈ ႁဝ်းႁဵတ်းၵႂႃႇမိူဝ်ႈလႂ်မိူဝ်ႈၼၼ်ႉၵေႃႈ မၼ်းပေႉဝႃႈပေႉၸုင်ႇ မၼ်းပဵင်းဢူၵ်းပဵင်းၸႂ်လီ။ ၼႆႉပိူၼ်ႈႁွင်ႉဝႃႈ ၵတိသဵတ်ႈၸႃႇ ၼႂ်းတူဝ်ၼႂ်းၸႂ်ဝႆႉ၊ မၼ်းတိုၼ်းပဝ်ႇဝႆႉ ဝဝ်ဝႆႉ၊ မၼ်းၼၵ်း မၼ်းၶမ်ၼၼ်ႉၼႃႇ။ ပေႃးႁဝ်းဢမ်ႇပဵၼ်ၸိူင်ႉၼၼ်ၼႆ ယူႇယူႇၵေႃႈ ယွမ်းလူင်း ယွမ်းလူင်း တၢင်းၶတ်းၸႂ်ၼႆႉ ၼႆႉပွင်ႇဝႃႈ မၼ်းၶမ်ဢႃႈ။ ပေႃးမႃးႁဵတ်းတြႃးၵေႃႈ မၼ်းၶမ်ဢူၵ်းၶမ်ၸႂ်ဝႆႉတိၵ်းတိၵ်း၊ ၶမ်တၢင်းၼွၵ်ႈၵႃႈ ၶမ်တၢင်းၼႂ်းထႅင်ႈၼႃႇ၊ ပေႃးယူႇၵေႃႈ ယင်းၸဵပ်းယူႇၼၼ်ႉၼႃႇ၊ ဢၼ်ၼၼ်ႉမၼ်းၶမ်။ လႄႈၵေႃႈ ပိူဝ်ႈၼၼ်ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉထတ်းတူၺ်း ၼၼ်ႉတႄႉ ၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ႁဝ်းထုၵ်ႇလီႁၼ်ယူႇ ႁိုင်ပဵၼ်ပရမတ်ႉတႄႉတႄႉၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ မၼ်းမီးသီႇၶေႃႈဝႆႉ။ ပေႃးလၢႆးၵၢၼ်ႁဵတ်းတႄႉတႄႉတႄႉ ႁၼ်ၸဵပ်း ႁူႉၸဵပ်းၼႆႉ ႁပ်ႉၸဵပ်းၼႆႉ ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၼႆႉ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပေႃးမၼ်းၽုတ်းပေႃႇမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။